မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၵူၼ်းၼုမ်ႇတႆးၼႂ်းၵဵင်းမႂ်ႇ တေသႂ်ႇၸႂ်လဵၼ်ႈႁႅင်း တႃႇမႅတ်ႉပႅင်းၸိုဝ်ႈလီၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ဝၢၼ်ႈမိူင်းတူဝ်ၵဝ်ႇဢမ်ႇၵတ်းယဵၼ် ႁႃၵိၼ်လဵင်ႉတွင်ႉယၢပ်ႇသေ ၵူၼ်းမိူင်းတႆးၶၢႆႉၸူးၼႂ်းမိူင်းထႆးယူႇၵူႈပီပီ။ မွင်းဝၢၼ်ႈမိူင်းၵတ်းယဵၼ်ႁိၼ်ႉၼွၼ်း ၸင်ႇၶိုၼ်းပွၵ်ႈၼႆသေတႃႉ ထိုင်ယၢမ်းလဵဝ်ပႆႇၸၢင်ႈပွၵ်ႈ။ ပေႃးတူၺ်းၸႄႈတွၼ်ႈၵဵင်းမႂ်ႇၸိုင်ႈထႆးၼႆႉ ၵူၼ်းတႆးမီးၼပ်ႉႁူဝ်သႅၼ်။ ၸိူဝ်းပဵၼ်သႅၼ်းႁုၼ်ႈမႂ်ႇၵေႃႈ မၢင်ၸိူဝ်းသၢင်ႈၸိုဝ်ႈလီ မၢင်ၸိူဝ်းသၢင်ႈၸိုဝ်ႈလူႉ။ ၵူၼ်းၼုမ်ႇတႆးၸိူဝ်းၶတ်းၸႂ်ဝႄႈၵၢၼ်မိူၵ်ႈမႂ်ႈၵေႃႈ ယင်းတိုၵ်ႉမီး။ မိူၼ်ၼင်ႇၸုမ်းၵူၼ်းၼုမ်ႇတႆး ၸိူဝ်းသူင်လဵၼ်ႈႁႅင်းၶဝ် ႁွင်ႉႁူၺ်းၵူၼ်းၼုမ်ႇၵူႈတူင်ႇတၢင်ႇ ၸိူဝ်းလုၵ်ႉမိူင်းတႆး ႁိုဝ်ဢမ်ႇၼၼ် ၵူၼ်းမိူင်းႁူမ်ႈတုမ်မၢၼ်ႈမႃးၸိူဝ်းၼၼ်ႉ ဢွၼ်ၵၼ်ၼမ်းၸတ်းပၢင်ၶႄႉၶႅင်ႇ ပဵတ်ႉမၢၵ်ႇၼင်ၵေႃႈမီး။ ၶဝ်လၢတ်ႈဝႃႈ တႃႇႁႃၵေႃႇၵၢၼ်ႁၢႆႉ ၽိူဝ်ႇတႃႇမႃးၶႄႉၶႅင်ႇၼမ်းၵတ်ႉၾၢႆႇလဵၼ်ႈမၢၵ်ႇၼင်ၵၼ် တေတိူဝ်းမီးၽွၼ်းလီဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လိူၼ်ၾႅပ်ႇဝႃႇရီႇ ဝၼ်းထီႉ 7 ပီ 2026 ၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆး တေထူၼ်ႈထိုင် 79 ပီယဝ်ႉလႄႈ တႆးၵူႈတီႈၵူႈလႅၼ် မႅၼ်ႈၽွင်းဢွၼ်ၵၼ်ႁၢင်ႈႁႅၼ်း တႃႇၸတ်းပၢင်ၶွၼ်တုမ် ဢၼ်တေပဵၼ်တီႈမၢႆတွင်းၽႂ်မၼ်း။ တႃႇပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆးၵေႃႈပိူင်ၼိုင်ႈ၊ တႃႇႁႂ်ႈၵူၼ်းၼုမ်ႇပေႃးတေၵၢင်းယၢၼ်ယႃႈမဝ်းၵမ်လႄႈ ဝႄႈႁဵတ်းၵၢၼ်မိူၵ်ႈမႂ်ႈၵေႃႈပိူင်ၼိုင်ႈၼႆသေ ၵူၼ်းၼုမ်ႇတႆးၼႂ်းၵဵင်းမႂ်ႇ ဢွၼ်ႁူမ်ႈၵၼ်ႁၢင်ႈႁႅၼ်း တႃႇၸတ်းပၢင်ၶႄႉၶႅင်ႇ ပဵတ်ႉမၢၵ်ႇၼင်ၵၼ် ၼႂ်းဝၼ်းထီႉ 8 ဢၼ်တေထိုင်ၼႆႉ။ မိူဝ်ႈလဵဝ် ဢၼ်ၵူၼ်းၼုမ်ႇတႆးတီႈၵဵင်းမႂ်ႇ ဢွၼ်ၵၼ်ၽွတ်ႈပဵၼ်ၸုမ်း မီးဝႆႉ 16 ၸုမ်း၊ ယၢမ်းလဵဝ် မႅၼ်ႈၽွင်းႁၢင်ႈႁႅၼ်းတူဝ် ၽိုၵ်းၼမ်ႉၵတ်ႉၽႂ်မၼ်းဝႆႉဝႃႈၼႆ။ ၼင်ႇႁိုဝ်ၵူၼ်းၼုမ်ႇၸိူဝ်းမႃးပဵတ်ႉမၢၵ်ႇၼင် တေမီးႁႅင်းၸႂ်လႄႈသင်၊ ၼင်ႇႁိုဝ်တေပဵၼ်ၵၢၼ်ယုၵ်ႉယွင်ႈၼမ်ႉၸႂ်ၵၼ်လႄႈသင် ၵူၼ်းၼုမ်ႇၸိူဝ်းသူင်ပဵတ်ႉမၢၵ်ႇၼင် ၸင်ႇဢွၼ်ၵၼ်ႁႃငိုၼ်းၵွင်ၵၢင်သေ ႁၢင်ႈႁႅၼ်းဝႆႉ တႃႇတွၼ်ႈသူးရၢင်းဝၼ်းပၼ် ၸုမ်းပဵတ်ႉမၢၵ်ႇၼင်ၼႆယူႇ။ သူးရၢင်းဝၼ်းၼႆႉ ႁၢင်ႈႁႅၼ်းဝႆႉပႃး သူးထီႉၼိုင်ႈ ထိုင်ထီႉသၢမ်။ ၵၢင်ၸႂ်ၵူၼ်းၼုမ်ႇၸိူဝ်းတေမႃးၶဝ်ႈၶႄႉၶႅင်ႇတႄႉ ဢွၼ်ၵၼ်လၢတ်ႈဝႃႈ ဢၼ်တေမႃးပဵတ်ႉမၢၵ်ႇၼင်ၼႆႉ လွင်ႈပေႉလွင်ႈသုမ်းၼၼ်ႉ ဢမ်ႇလွင်ႈယႂ်ႇ၊ ပိူင်လူင် လူဝ်ႇမီးၼမ်ႉၸႂ်လဵၼ်ႈႁႅင်းလႄႈ မေႃၽွမ်ႉႁူမ်ႈၼႆ ၸၢႆးၵွင်ၶိူဝ်းလႅင်း ၽူႈၼမ်းထိမ်းပဵတ်ႉမၢၵ်ႇၼင် လၢတ်ႈၼႄဝႆႉၼင်ႇၼႆ။ ဢေႃႈၶႃႈ တၢင်းယိူင်းဢၢၼ်းတႄႉၵေႃႈ ႁႂ်ႈလူတ်းလႆႈ မိူင်းၼႆႉတႄႉၵေႃႈ ပေႃးဝႃႈ လွင်ႈယႃႈမဝ်းၵမ်တႄႉၵေႃႈ ၼၼ်ႉတႄႉၵေႃႈ ဢမ်ႇၵဵဝ်ႇၵပ်းႁဝ်းၶႃႈၼေႃႈ။ ပေႃးဝႃႈ ၵူၼ်းၼုမ်ႇတႆးႁဝ်းမႃးၼႆႉၵေႃႈ ပေႃးဝႃႈ ၽၢႆႇယႃႈမဝ်းၵမ်ၼႆႉ တေဢမ်ႇပေႃးၵၼ်ၵႂႃႇၶႃႈႁိုဝ်။ တႄႇဝႃႈ ဢၼ်ၵႂႃႇၽၢႆႇၼႆႉ မၼ်းၸင်ႇဝႃႈ ပဵၼ်ၵုမ်ႇ ပဵၼ်ဝႆးရုၼ်ႈၶဝ် ႁဵတ်းၵုမ်ႇ သၢင်ႈပၼ်ႁႃပိူၼ်ႈဝႃႈ ၸိူင်ႉၼႆ။ ပေႃးဝႃႈ ႁဝ်းၸၼ်ၵူၼ်းၼုမ်ႇတႆးၶဝ် မႃးလဵၼ်ႈတၢင်းမၢၵ်ႇၼင် မႃးလဵၼ်ႈဢဝ်ဢဵၼ်ႁႅင်းၼႆ ႁိုဝ်ဝႃႈ ၽၢႆႇတၢင်းပုၼ်ႉၵေႃႈ တေလူတ်းလူင်းၽွင်ႈ ၸိူင်ႉၼၼ်ၵေႃႈ မီးတၢင်းယုမ်ႇယမ်ၸိူင်ႉၼၼ်ၼႃႇ။ တႄႇဝႃႈ တေၶတ်းၸႂ်ၸတ်းပၼ်မၢၵ်ႇၼင် ႁႂ်ႈၶဝ်လႆႈမႃး ၼွၵ်ႈၶၢဝ်းယၢမ်း ဢၼ်ၶဝ်ႁဵတ်းၵၢၼ်ၼႆႉၼေႃႈ ႁႂ်ႈၶဝ်လႆႈမႃးသိင်ႇၶၢဝ်းယၢမ်း ၼႂ်းၶဝ်ပိတ်းမၢၵ်ႇၼင်ၼႆႉ ၸိူင်ႉၼႆၵေႃႈ တေမီးၽွၼ်းလီတွၼ်ႈတႃႇၶဝ်ႁႄႉ တေလႆႈမိုဝ်းၵိုဝ်းၵၼ်ႁႄႉ ယဝ်ႉၵေႃႈ တေလႆႈၶဝ်ႈႁႃ ၽူႈယႂ်ႇၵူၼ်းလူင်ၽွင်ႈ ၸိူင်ႉၼႆႁႄႉၵေႃႈ ပေႃးဝႃႈ ဝူၼ်ႉထိုင်ၽွၼ်းလီမၼ်းၼႆႉ ၸိူင်ႉၼၼ်ၶႃႈပီႈ။ ပၢင်ၶႄႉၶႅင်ႇပဵတ်ႉမၢၵ်ႇၼင်ၼႆႉ သင်မီးၶၢဝ်းယၢမ်းတႄႉ ၸတ်း 2-3 ဝၼ်း တေတိူဝ်းသၢင်ႇထုၵ်ႇၼႆသေတႃႉ ၵမ်ႈၼမ် ၵူၼ်းၼုမ်ႇၸိူဝ်းတေမႃးၶဝ်ႈပဵတ်ႉသမ်ႉ မၢင်ၸိူဝ်းၶၢတ်ႇၵၢၼ်ဢမ်ႇလႆႈ မၢင်ၸိူဝ်းလူဝ်ႇၶိုၼ်ႈႁဵၼ်းၸိူဝ်းၼႆႉလႄႈ ၸင်ႇဢွၼ်ၵၼ်တႅပ်းတတ်းတေၶႄႉၶႅင်ႇ ႁႂ်ႈယဝ်ႉတူဝ်ႈၼႂ်းဝၼ်းလဵဝ်ၼႆယူႇ။ ဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႆႉ ၶၢဝ်းယၢမ်း 9 မူင်းၵၢင်ၼႂ် တေတႄႇပိုတ်ႇပၢင် တီႈပၢင်ပဵတ်ႉမၢၵ်ႇၼင် Dream Star Academy ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၼႂ်းၶပ်ႉမၢႆၼၼ်ႉ တေမီးၽူႈယႂ်ႇၵူၼ်းလူင် ၸိူဝ်းတေမႃးပဵၼ်ၼႃႈပဵၼ်တႃပၼ်ႁႅင်းၵူၼ်းၼုမ်ႇ တေမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်လႄႈသင် လႄႈ ၶူၼ်ႉၶိုၼ်းပိုၼ်းပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆးၸိူဝ်းၼႆႉဝႃႈၼႆ။ ပၢင်ပဵတ်ႉမၢၵ်ႇၼင် ဢၼ်ၵူၼ်းၼုမ်ႇတႆးတေဢွၼ်ၶဝ်ႈၶႄႉၶႅင်ႇပဵတ်ႉၼႆႉ ပဵၼ်ပၢင်ၽူႇသႄႇၵူၺ်းလႄႈ ၼိုင်ႈထိမ်းၼႆႉ တေၸၢင်ႈၶဝ်ႈပဵတ်ႉလႆႈၵမ်းၸဵတ်းၵေႃႉ။ ၼႂ်းၼိုင်ႈထိမ်းၼၼ်ႉ ပေႃးၼပ်ႉပႃးၵူၼ်းၵႅမ်မၼ်းတႄႉ မီးဝႆႉ 13 ထိုင် 20 ၵေႃႉလူးၵွၼ်ႇ။ ပေႃးဝႃႈ 16 ၸုမ်းၼႆၵေႃႈ ႁူမ်ႈသဵင်ႈၵူၼ်းၼုမ်ႇ တေမီးထိုင် 100 ပၢႆ။ လၢတ်ႈလႆႈဝႃႈ ၵၢၼ်ပဵတ်ႉမၢၵ်ႇၼင်ၼႆႉ ပေႃးမေႃဝႆႉၵႃႈၶၼ်ၵေႃႈ တေၸၢင်ႈၶွၼ်ႈတုမ်လႆႈ ၵူၼ်းၼုမ်ႇဢၼ်တေဝႄႈလႆႈယႃႈမဝ်းၵမ်။ ၸၢႆးၵွင်ၶိူဝ်းလႅင်း ၽူႈၼမ်းထိမ်းပဵတ်ႉမၢၵ်ႇၼင် လၢတ်ႈၼႄဝႆႉၼင်ႇၼႆ။ ၼမ်ႉၵတ်ႉႁဝ်းမၼ်းၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ ပီႈၼွင်ႉ။ မၢင်ၵေႃႉၵေႃႈ တေၶႅၼ်ႇၽၢႆႇပၢႆးပိင်ႇၺႃႇ ၽၢႆႇပၢႆးလိၵ်ႈတႄႉတႄႉ၊ မၢင်ၵေႃႉၵေႃႈ တေၶႅၼ်ႇမႃးၽၢႆႇလွင်ႈဢဵၼ်ႁႅင်း လွင်ႈမၢၵ်ႇၼင်သင် ၸိူဝ်းၼႆႉၼႆၵေႃႈ ၵူၼ်းၸိူဝ်းဢၼ်ဢမ်ႇလႆႈမီးတိုဝ်ႉတၢင်းမႃး မိူဝ်ႈၶဝ်ၶိုၼ်ႈႁူင်းႁဵၼ်းၼၼ်ႉ ဢမ်ႇလႆႈၵႂႃႇထိုင်တီႈ မိူၼ်ၸိူင်ႉဝႃႈ ဢၶႃႇတမီႇၶဝ်ႁႃႉ မိူၼ်ၸိူင်ႉ ပေႃးပဵၼ်မိူင်းမၢၼ်ႈၵေႃႈ တေမီး ဢႃႇၵႃႇသ ဢႃႇၵႃႇတိၵ်ႉပၢၼ်ႇ ၸိူင်ႉၼၼ်ဢေႃႈ တေလႆႈၵႂႃႇၸိူင်ႉၼၼ်။ ဢၼ်ၶဝ်ဢမ်ႇမီးတိုဝ်ႉတၢင်းလႆႈၵႂႃႇၸိူင်ႉၼၼ်။ ပေႃးမႃးထိုင်ၼၼ်ႉၼႆ မၢင်ၵေႃႉမၼ်းၵေႃႈမီးၽီတိၼ်ၶဝ်တႄႉ ၶဝ်ၵေႃႈလဵၼ်ႈၶႅမ်ႉတႄႉ တင်ႈၸႂ်သွမ်ႈပၼ် ပေႃးတီႈၼႆႈႁဝ်းသွမ်ႈပၼ်ယဝ်ႉ မိူဝ်ႈတႄႇၼႆႉ ႁဝ်းလဵၼ်ႈၼႆႉ တေပဵၼ်ဝႃႈ လဵၼ်ႈၸေႃႇၸေႃႇၵၼ်ၵၼ်ၼႃႇ။ ပေႃးပႃးမၼ်းၵေႃႈဝႃႈ ဢပျေႃႇတၼ်းၵလၢတ်ႈ ၸိူင်ႉၼႆၵေႃႈ ပေႃးၶိုၼ်ႈၵႂႃႇတီႈၼႆႈ တေၶိုၼ်ႈမႃးပဵၼ်ဝႃႈ လႆႈဝႃႈၸိူင်ႉႁိုဝ် ႁပ်ႉၵိၼ်ၸၢင်ႈပိၼ်ႇမၢၵ်ႇၼင်ႁႂ်ႈၼေႃႈ မၼ်းဝႃႈ ၸီႉသႃႇ ၶိုၼ်ႈၵႂႃႇတူၺ်းၸိူင်ႉၼၼ်ၼႃႇ။ ပေႃးၶိုၼ်ႈၼႂ်းဢိၼ်းၵေႃႈ မၼ်းၵေႃႈတေၵႂႃႇလိၵ်ႈထႆးၶဝ်ၼေႃႈ လိၵ်ႈသၢမ် လိၵ်ႈသွင် ထိုင်ဢၼ်ၼႆႉ လိၵ်ႈထႆးတႄႉတႄႉၵေႃႈ ၸိူင်ႉၼၼ် ၸိူင်ႉၼၼ်ၵေႃႈ ၸၢင်ႈၶိုၼ်ႈၵႂႃႇလႆႈ လီၶိုၼ်ႈၵႂႃႇပဵၼ်ၸၼ်ႉပဵၼ်ၸၼ်ႉ။ ဢၼ်ယိူင်းဢၢၼ်းၼႆႉၵေႃႈ ၶႂ်ႈ ၼႂ်းၵူၼ်းၼုမ်ႇတႆးၵေႃႈ ႁႂ်ႈလႆႈၶိုၼ်ႈၵႂႃႇထိုင်ၸိူဝ်းၼၼ်ႉႁေၵေႃႈ ႁႂ်ႈလႆႈပိၼ်ႇမၢၵ်ႇၼင်ၼႆႉ ပဵၼ်ဢႃႇၶျိပ်ႈ ပဵၼ်ၵၢၼ်ႁႃလဵင်ႉတွင်ႉလႆႈ တူဝ်ၵဝ်ႇႁင်းၽႅင်မၼ်း ၸိူင်ႉၼၼ်ၼေႃႈ။ ၼင်ႇဢၼ်ၶဝ်မီးၼမ်ႉၵတ်ႉတႄႉၵေႃႈ ၶဝ်တေပူၵ်းပွင်ၶဝ် ၽတ်ႉထၼႃႇတူဝ်ၵဝ်ႇၶဝ် ၶိုၼ်ႈၵႂႃႇၸိူင်ႉၼၼ် မီးတၢင်းယိူင်းဢၢၼ်းၸိူင်ႉၼႆ။ ၼင်ႇႁိုဝ်ၵူၼ်းတႆးၸိူဝ်းမႃးပၵ်းသဝ်းဝႆႉတီႈၵဵင်းမႂ်ႇ ဢၼ်သူင်လဵၼ်ႈမၢၵ်ႇၼင်ၸိူဝ်းၼႆႉ ပေႃးတေမီးဢွင်ႈတီႈႁူမ်ႈႁႅင်းၵၼ်လႄႈသင်၊ သင်ဝႃႈပဵၼ်မူႇပဵၼ်ၵေႃယဝ်ႉၵေႃႈ ၼင်ႇႁိုဝ်တေမေႃႁၵ်ႉသႃလွင်ႈၽွမ်ႉႁူမ်ႈၸိူဝ်းၼႆႉၵႂႃႇလႄႈသင်ၼၼ်ႉ လူဝ်ႇမီးၸုမ်းဢၼ်ပၼ်ႁႅင်းၵမ်ႉယၢၼ်ယူႇၼႆ ၸၢႆးသႅင်ဝၼ်း ၽူႈဢၼ်တေဢွၼ်ၼမ်းၸတ်းပၢင်ပိတ်းမၢၵ်ႇၼင် တီႈ Dream Star Academy ၼၼ်ႉ လၢတ်ႈၼင်ႇၼႆ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵူၼ်းပိတ်းမၢၵ်ႇၼင်ၼၼ်ႉ ၵူၼ်းၼုမ်ႇၸိူဝ်းၼမ်းၸတ်းပၢင်ပိတ်းမၢၵ်ႇၼင် လႆႈၽိတ်ႈမွၵ်ႇႁွင်ႉဝႆႉပႃး ၽူႈတူင်ႉၼိုင်ၼႂ်းၸုမ်းတူင်ႇၵူၼ်းလၢႆၸုမ်း ၶဝ်ႈႁူမ်ႈၵမ်ႉထႅမ်။ ၼႂ်းၼၼ်ႉ ပႃးၸုမ်းၵေႃႇသိုဝ်ႇၶၢဝ်ႇတႆး ဢၼ်ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ ၶဝ်ႈပႃးဝႆႉၼၼ်ႉ ၸုမ်းၼိုင်ႈ။ ၸုမ်းပိတ်းမၢၵ်ႇၼင် တီႈၵဵင်းမႂ်ႇ ဢၼ်ပီႈၼွင်ႉတႆး ၶဝ်ႈႁူမ်ႈပႃးၼႆႉ လိူဝ်သေမီးၸုမ်းၼႆႉယဝ်ႉ မီးဝႆႉထႅင်ႈၸုမ်းၼိုင်ႈ ဢၼ်မီးၸိုဝ်ႈၸုမ်းဝႆႉဝႃႈ ၵူၼ်းၼုမ်ႇတႆးၵဵင်းမႂ်ႇ Tai Youth Chiang Mai။ ၸုမ်းၼႆႉၵေႃႈ တႄႇမီးမႃးၸဵမ်မိူဝ်ႈပီ 2001၊ ပီၵၢႆ 2025 ၼႆႉ ၸင်ႇၸတ်းပီၵွၼ်းငိုၼ်းယဝ်ႉတူဝ်ႈ။ ပီၼႆႉၵေႃႈ ႁၢင်ႈႁႅၼ်းၸတ်းပၢင်ၶႄႉၶႅင်ႇမၢၵ်ႇၼင်ယူႇမိူၼ်ၵၼ်။ ၸုမ်းပိတ်းမၢၵ်ႇၼင် ၵူၼ်းၼုမ်ႇတႆးၵဵင်းမႂ်ႇ Tai Youth CM ဢွၼ်ၼမ်းၸတ်းၼၼ်ႉတႄႉ ဢမ်ႇၸႂ်ႈၵူၼ်းမိူင်းတႆးၵူၺ်း၊ ထိမ်းၵူၼ်းထႆးၸိူဝ်းၼႆႉၵေႃႈ ႁပ်ႉၶဝ်ႈၶႄႉၶႅင်ႇၸွမ်းဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး Multimedia ပိုၼ်ၽႄႈဝႆႉပၼ်လၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။